ၼင်ႇႁိုဝ် တႂ်ႈၾဵတ်ႉႁဝ်း ပေႃးတေမီး ဢၼ်သတႅင်း ဢၼ်ၶူဝ်းသၼႃး ဢၼ်ပိုၼ်ၽၢဝ်ႇ မိူၼ်ၸိူင်ႉ ဝႅပ်ႉသၢႆႉဢႃႉ ၶျွင်ႈယူႇထုပ်ႉႁဝ်းဢႃႉ ID လၢႆးႁဝ်းဢႃႉ ဢီႈသင် မၼ်းတေမီးၼႃႇၼႃႇ လၢႆမဵဝ်း ႁႂ်ႈဢွၵ်ႇမႃးတႂ်ႈၾဵတ်ႉႁဝ်းၼႆႉ။ ၶႃႈတေမႃးၼႄလၢႆးၶႃႈၼေႃႈ။ ဢၼ်ၼၼ်ႉသုတ်း ႁဝ်းၵေႃႈ ၶဝ်ႈၼႂ်းၾဵတ်ႉပုၵ်ႉၶႃႈၼႃႇ။ ယဝ်ႉၶဝ်ႈၵႂႃႇတီႈၾဵတ်ႉၸဝ်ႈၵဝ်ႇၼႆႉ ဢၼ်မီးယူႇၼႆႉ ယဝ်ႉၶဝ်ႈၵႂႃႇတီႈပဝ်ႉၼႆႉၼေႃႈ ၽၢႆႇတႂ်ႈၼႆႉၼႆႉ ၽၢႆႇတႂ်ႈ ၽၢႆႇၶႂႃသုတ်းသုတ်းၼႆႉ ၽၢႆႇၶႂႃၸိုင်ႈၼႆႉ ၶဝ်ႈၵႂႃႇ ပေႃးဝႃႈႁဝ်းၶဝ်ႈၵႂႃႇၼႂ်းၼႆႉယဝ်ႉၼႆ ႁဝ်းတေ ၼႆႉ မၼ်းတေမီးတီႈၼႆႈၼႃႇၼႃႇ တီႈၼႆႈ ဢၢႆႇတီႇလၢႆး ဝႃႈၸိူင်ႉၼၼ်ၼႆႉ တီႈဢၼ်ႁိမ်းၼႆႉၼႃႇ ဢီးတိတ်ႉ ၼႂ်းႁိမ်းၼႆႉၼႆႉ တီႈတိတ်းတေႃႇႁိမ်းၼႃႇ ၸဵင်ႇၼႆႉၼႃႇ ႁဝ်းတဵၵ်းၸဵင်ႇၼႃႇ ယဝ်ႉၵေႃႈ မၼ်းတေမီးတၢင်းတႂ်ႈၸိူင်ႉၼႆ တီႈသႂ်ႇမၼ်း မႃးႁဝ်းလိူၵ်ႈလၢႆလၢႆမဵဝ်းၼႃႇၼႃႇ။ ဢၼ်ၼႆႉမၼ်းတေပဵၼ်ဝႅပ်ႉ တႄႉၼႆႉတေပဵၼ်လိင်ႉ ပေႃးႁဝ်းပႆႇမီးၼႆၵေႃႈ မၼ်းတေမီးႁႄႉ ဢၼ်ၼႆႉၵေႃႈ ႁဝ်းၵေႃႈယွၼ်းထႅဝ်တႂ်ႈၼႆႉၼႃႇၼႃႇ မၼ်းတေမီးလိၵ်ႈထႅဝ်ၼႆႉ ၼႆႉ ၶိုၼ်ႈမႃး ၶိုၼ်ႈမႃး မၼ်းၸင်ႇ ဢၼ်ၼၼ်ႉမီးယဝ်ႉၼႃႇၼႃႇ တဵၵ်းၸဵင်ႇဢၼ်ၼႆႉၵေႃႈ ႁဝ်းတေလိူၵ်ႈၼႃႇ ႁဝ်းတေၵႂႃႇၸူးၵႃႈလႂ် မၼ်းတေမီးလၢႆး ဝႅပ်ႉဢႅပ်ႉ မီးလၢႆမဵဝ်းၼႃႇၼႃႇ ယူႇထုပ်ႉ ဝီႇၶျႅတ်ႉ ဝႃႈၸိူင်ႉ မၼ်းၸင်ႇဝႃႈ ဝီႇၶျႅတ်ႉ ၼႆၵေႃႈ ဢွၵ်ႇမႃးဢိတ်းၼႃႇ တဵၵ်းၸဵင်ႇၼႃႇ ယဝ်ႉၵေႃႈ မီးဢီႈသင်ထႅင်ႈ ၼင်ႇၸိူဝ်း ၼႆႉ ႁဝ်းၵေႃႈတူၺ်းတူၺ်း လိူၵ်ႈဢဝ်ၼၼ်ႉၼႃႇၼႃႇ ပေႃးဢမ်ႇၶႂ်ႈလႆႈၵေႃႈ တဵၵ်းၸဵင်ႇထႅဝ်ၼႆႉ ဝီႇၶျႅတ်ႉ ၼႆၵေႃႈ ၵႃႈၼႆႉ ႁဝ်းၶိုၼ်းသႂ်ႇၸိုဝ်ႈႁဝ်းၼႃႇ သႂ်ႇၸိုဝ်ႈ လိၵ်ႈထႆးလႄႈ သႂ်ႇၸိုဝ်ႈ ႁဝ်းၶႂ်ႈသႂ်ႇၸိုဝ်ႈၸဝ်ႈၵဝ်ႇ သႂ်ႇၸိုဝ်ႈၵေႃႈ သႂ်ႇၼၼ်ႉၼႃႇၼႃႇ ၵႃႈၼႆႉ ပေႃးသႂ်ႇယဝ်ႉၵေႃႈ ပွႆႇဝႆႉၼၼ်ႉၼႃႇ။ ၼၼ်ႉၵေႃႈ ID ဝီႇၶျႅတ်ႉႁဝ်း ID ဝီႇၶျႅတ်ႉဢႃႉ ၸိူဝ်းၼၼ်ႉၼႃႇ။ ပေႃးယဝ်ႉၵေႃႈ တၢင်းတႂ်ႈ ပေႃးပဵၼ်ဝႅပ်ႉသၢႆႉတႄႉ ႁဝ်းတေလႆႈတဵၵ်းၽၢႆႇတႂ်ႈၼႆႉၼႃႇ။ ၼႆႉ ၵူတ်း ဝႅပ်ႉဢႅတ်ႉ ၼႆႉ ဢူဝ်ႈ ၶိုၼ်ႈမႃးသွင်ထႅဝ် တဵၵ်းမႃးသွင်ၵမ်း။ ႁဝ်းၵေႃႈ ၽိမ်းၸိုဝ်ႈဝႅပ်ႉႁဝ်း ၶဝ်ႈၵႂႃႇတႂ်ႈၼႆႉၼႃႇၼႃႇ။ www တွပ်ႉ ဢီႈသင်ၵေႃႈ သႂ်ႇၵႂႃႇၼၼ်ႉၼေႃႈ။ ပဵၼ်ၶွင်ၸဝ်ႈၵဝ်ႇမီးၼၼ်ႉၼႃႇၼႃႇ။ ပေႃးယဝ်ႉၵေႃႈ ပေႃးဝႃႈပဵၼ် HTTP ၼႆၵေႃႈ သႂ်ႇၵႂႃႇ ဢၼ်ၼေႃႈ ဢၼ်ပဵၼ်ၸိုဝ်ႈဝႅပ်ႉသၢႆႉၶွင်ႁဝ်းၼၼ်ႉၼႃႇၼႃႇ။ ပေႃးႁဝ်းသႂ်ႇယဝ်ႉၼႆၵေႃႈ ႁဝ်းၵေႃႈ တၢင်းတႂ်ႈၼႆႉ မီးထႅင်ႈဢီးမေးလ်ႁႂ်ႈၵၼ် ပေႃးၶႂ်ႈသႂ်ႇၼႃႇ ၵေႃႈတေမီးမၢႆၽူင်းသင် ဢၼ်တိတ်းတေႃႇၼၼ်ႉ။ ပေႃးႁဝ်းတင်ႈယဝ်ႉမူတ်းယဝ်ႉၼႆၵေႃႈ ႁဝ်းၵေႃႈတင်ႈတႂ်ႈသဵပ်ႉ။ ပေႃးႁဝ်းသဵပ်ႉယဝ်ႉၼႆၵေႃႈ ႁဝ်းၵေႃႈၶိုၼ်းၵႂႃႇ ၶဝ်ႈၵႂႃႇတူၺ်း ၶိုၼ်းၶဝ်ႈၵႂႃႇတူၺ်းတႂ်ႈၶွင်ႁဝ်းၼၼ်ႉ မၼ်းတေၶိုၼ်ႈမႃးၼႃႈမဵဝ်းၼႆႉၼႃႇၼႃႇ။ မၼ်းၸင်ႇဝႃႈ တီႈဢၼ်ၼႆႉၵေႃႈ ဢၼ်ၼႆႉၵေႃႈ ၶႃႈႁဵတ်းဝႆႉၼၼ်ႉၼႃႇ။ ၵူတ်းၶဝ်ႈၵႂႃႇ ၵႃႈၼႆႉၵေႃႈ ၵႄႈၶႆ မၼ်းတေပဵၼ်ၵၢၼ်ၼႄႉၼမ်း။ ဢၼ်ၼႆႉၼႆႉ ဢၼ်ၼႆႉ ဢၼ်လဵဝ်ဝႆႉၵွၼ်ႇၼေႃႈ။ ဢူဝ်ႇၶေႇ ၽၢႆႇတႂ်ႈၼႆႉၼႃႇ ၶႅမ်ႉလႅပ်ႈဢႃႉ ႁဵတ်းတူၺ်းၶႃႈၼေႃႈ တႆးၵေႃႉၶႃႈ။ မႂ်ႇသုင်ၶႃႈ။